ပႆႁဵတ်းၽၵ်းတီႈတေႃႇဢေႃႈ။ ဢလူဝ်း မၢၵ်ႇၶိူဝ်ယၢဝ်းတၢမ်။ ၵမ်းၼႆႉၵေႃႈ တမ် သႂ်ႇပႃးပိူင် ပဵၼ်ဢီႈယႃ။ ၶႂ်ႈဢဝ်မႃးၵိၼ်ၶဵဝ်ၵွၼ်ႇၼႆႉ လူဝ်ႇတမ်ငႄႈၼေႃႈ။ ဢေးသေ မႃးလႄႈၼွႆႉၼႆႉ ဢူဝ်း ၵပ်းဢိမ်ႇၶီႈမႃးလႃႈ။ ဢူဝ်ႇၶေႇ ပိတ်းလႅဝ်းဢႃႈ။ ၵူၼ်းတမ်ၵေႃႈႁၢင်ႈလီ။ တမ်။ ဢလူဝ်း ၼႃႈၵိၼ်မၢၵ်ႇ။ တမ်။ သႅပ်ႇ သႅပ်ႇလၢႆ။ သႂ်ႇၵိူဝ်ထႅင်ႈဢႃႈ။ တမ်ယဝ်ႉၶႃႈ လူဝ်ႇသိမ်းတူၺ်း ต้องชิมดูก่อนนะคะ อร่อยหรือเปล่า သႅပ်ႇပိူဝ်ႈ ဢဝ်လႄႈဝႆႉဝႃႈၼႃႇဝႃႈ တမ်ဢွၼ်ႇၼႆႉၼႃႇ လႄႈဝႃႈ ဢိတ်းဢွၼ်ႇ ၼႆႉၼႃႇ ၸိမ်းလႄႈ။ ၸိမ်းဝႃႈ သူဝၢင်းသႅပ်ႇဢွၼ်ႇလႄႈ။ မၢၵ်ႇၽိၼ်ႉၵေႃႈ တိူဝ်ႉႁိၼ်လီ။ ၵိၼ်ၶဝ်ႈၶႃႈ ႁိူၼ်းယွၵ်ႇဢွၼ်ႇႁဝ်း မၢၵ်ႇၵိူဝ်သူမ်ႈတမ်ႁေ ၽၵ်းၶီႈၸွႆႈ ၽၵ်းၶီႈၸွႆႈ ပႆႇသုၵ်း။ မႂ်ႇသုင်ၶႃႈ မိူဝ်ႈၼႆႉ မႃးႁႃၶႄႇသႂ်ႇၾႆးၼႆႉၶႃႈ။ ဢေႃႈ လႆႈဢဝ်ၶႃႈ လႅမ်ႈၼႆႉ တၢင်းၵႂႃႇမၼ်းၵေႃႈ ၵႆၵႆ ၶႄႇၵေႃႈ ႁႃယၢပ်ႇယၢပ်ႇ တေႃႉၵေႃႈ လႆႈတေႃႉၵႆၼႃႇ။ တီႈၼႆႈ တၢင်းၵၢင်ၶႃႈၼႃႇ ၶိူဝ်းပေႃးယွႆႈပေႃးလႆဢေႃႈ။ မႃးၼႂ်းပႃႇၼႂ်းထိူၼ်ႇ ပႆၵႂႃႇတေႃႇတၢင်းၼႂ်းပုၼ်ႉသၼ်ႇ ဢွၵ်ႇမႃးသမ်ႉတၢင်းၼႆႉဢေႃႈ။ လူတ်ႉဢမ်ႇၸၢင်ႈၶဝ်ႈ ပေႃးဢမ်ႇၸၢင်ႈဢွၵ်ႇမႃးတၢင်းၼွၵ်ႈႁႂ်ႈတၢင်းၼႆႉ။ ပႃႇၶႄႇၵေႃႈ တေမီးတၢင်းၼႂ်းၼႆႉၶႃႈၼေႃႈ။ ၼႆႉ မႄႈသၼ်ႇဢွၵ်ႇမႃးၼၼ်ႉ ၼၼ်ႉၶႃႈ။ လႆႈ 3 လိူၼ်ၼႆႉလႃႇ လဵင်ႉၵႆႇ ယင်းပေႃးတၼ်း 3 ၶွၵ်ႈဢႃႈ။ ယင်းပေႃးတၼ်း 3 ၶွၵ်ႈဢႃႈ။